မႂ်ႇသုင်ပီႈၼွင်ႉတႆးၽႅၼ်ႇလိၼ်ယၢဝ်းၶႃႈ၊ မႃးႁူပ်ႉၺႃးၵၼ်ထႅင်ႈဝၼ်းၼိုင်ႈ မိူဝ်ႈၼႆႉ ဝၼ်းထီႉ 20 လိူၼ်ထူၼ်ႈ 1 2021 ၶႃႈ။ ပီတႆးၶႃႈ 2115 ၼီႈ။ မိူဝ်ႈၼႆႉ ဝၼ်းပုတ်ႉၼႆႉၼေႃႈ ၶၢဝ်းယၢမ်း 5 မူင်း ၼႂ်းမိူင်းၸိုင်ႈထႆးၶႃႈ မႃးႁူပ်ႉၺႃးၵၼ် တင်းၶၢဝ်ႇၸၢႆးယိင်းၼုမ်ႇ ထႅင်ႈဝၼ်းၼိုင်ႈၶႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ၶၢဝ်ႇၸၢႆးယိင်းၼုမ်ႇ တေမီးယူႇ သၢမ်ႁူဝ်ၶေႃႈၶၢဝ်ႇ မႃးၼႄပီႈၼွင်ႉ ၽူႈပၼ်ႁႅင်းၶႃႈ ႁႂ်ႈပေႃးလႆႈထွမ်ႇလႆႈငိၼ်းၵႂႃႇၸွမ်းၵၼ်ထႅင်ႈၶႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ မိူဝ်ႈဝႃး ဝၼ်းထီႉ 19 ၼႆႉၼေႃႈ လိူၼ်ထူၼ်ႈ 1 2020 ၸုမ်း SSPP ဝၢၼ်ႈႁႆး ၶဝ်ဢထမ်ႇမႃႉ ၵဵပ်းသိုၵ်းမႂ်ႇထႅင်ႈ ႁၢဝ်ႈႁႅင်း ၼႂ်းမိူင်းၸိုင်ႈတႆးပွတ်းႁွင်ႇၶႃႈ။ ႁူဝ်ၶေႃႈၶၢဝ်ႇထီႉသွင် တေႃႈလဵဝ်ၼႆႉၼႆႉၼေႃႈ ၸၢႆးလႅင်းၸုမ်း SSPP မိူဝ်းထတ်းၵွင်ၶဝ်ႈၵၢပ်ႇထူဝ်ႇလိၼ် ဝၢၼ်ႈဢူင်းသီး ၵမ်ႈၽွင်ႈ ပေႃးႁႆႈ ဝႃႈၼႆ။ ႁူဝ်ၶေႃႈၶၢဝ်ႇထီႉသၢမ် သိုၵ်းမၢၼ်ႈယိုဝ်းမၢၵ်ႇလူင် တိူဝ်ႉၸပ်းၵူၼ်းမိူင်း တၢႆသွင်ၵေႃႉ မၢတ်ႇၸဵပ်းၼိုင်ႈၵေႃႉၶႃႈ။ ဢေႃႈၶႃႈ ၵေႃႈဢွၼ်တၢင်းသုတ်း သင်ဝႃႈ ပီႈၼွင်ႉၶႃႈ ၶဝ်ႈမႃးတူၺ်းၶျွင်ႈယူႇထုပ်ႉ ၶၢဝ်ႇၸၢႆးယိင်းၼုမ်ႇၼႆႉၵေႃႈ ယႃႇလိုမ်းၵူတ်းတိတ်းတၢမ်းဝႆႉပၼ်ၶႃႈ ယဝ်ႉၵေႃႈ ၵူတ်းပၼ်တီႈႁိင်ႇထႅင်ႈၵမ်းၼိုင်ႈၼႃႇ ပီႈၼွင်ႉတႆးၶႃႈ။ ပေႃးတေၶိုတ်းတၼ်းၶၢဝ်ႇ ဢွၼ်တၢင်းပိူၼ်ႈ မိူဝ်ႈလၢႆးၵၢၼ်ၽူတ်ႉတၢင်ႇၶၢဝ်ႇၶႃႈ။ ဢေႃႈၶႃႈ ႁဝ်းၶႃႈမႃးတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ ဢွၼ်တၢင်းသုတ်းၶႃႈ။ မိူဝ်ႈဝႃး ဝၼ်းထီႉ 19 လိူၼ်ထူၼ်ႈ 1 2021 ၶႃႈ ၸုမ်း SSPP ဝၢၼ်ႈႁႆး ၶဝ်ဢထမ်ႇမႃႉ ၵဵပ်းသိုၵ်းမႂ်ႇထႅင်ႈ တေလႆႈၵႂႃႇႁဵတ်းသိုၵ်း ၼိုင်ႈႁိူၼ်း ပေႃးမီးၵူၼ်းႁႃႈၵေႃႉ တေလႆႈၵႂႃႇႁဵတ်းသိုၵ်းၶဝ်သွင်ၵေႃႉ၊ ပေႃးမီးၵူၼ်းႁိူၼ်း 10 ၵေႃႉ တေလႆႈၵႂႃႇသီႇၵေႃႉ ႁၢမ်ႈလူတ်ႈႁၢမ်းၼႆယဝ်ႉ။ မိူဝ်ႈဝႃးတႄႉ မႃးဢဝ်တီႈဝၢၼ်ႈပူင် ဝၢၼ်ႈပၢတ်ႇ တီႈၸႄႈဝဵင်းမိူင်းမိတ်ႈ ၵႂႃႇၵမ်ႈၽွင်ႈယဝ်ႉ ဝႃႈၼႆ။ ၵူၼ်းၼႂ်းထုင်ႉမိူင်းၵုတ်ႈ မိူင်းမိတ်ႈ ဢွၼ်ၵၼ်ၼႃႇ တႅၵ်ႇတိုၼ်ႇၵၼ်တင်းမိူင်းယဝ်ႉ ယွၼ်ႉဢမ်ႇၶႂ်ႈၵႂႃႇႁဵတ်းသိုၵ်းၸုမ်း SSPP ဝၢၼ်ႈႁႆးၶဝ် ၵွပ်ႈဢမ်ႇၵႅတ်ႇၶႄဝၢၼ်ႈမိူင်းသေဢမ်ႇၵႃး သမ်ႉပၢႆဢွၼ်ပိူၼ်ႈ မႃးၽဵဝ်ႈမွႆႈၶိူဝ်းၸဝ်ႈၵဝ်ႇထႅင်ႈၼႆ မီးၵူၼ်းဢၼ်ဢမ်ႇၶႂ်ႈဢွၵ်ႇၸိုဝ်ႈၵေႃႉၼိုင်ႈ လၢတ်ႈၼႄၼင်ႇၼႆၶႃႈ။ ဝၢၼ်ႈလႂ် ဢမ်ႇဢဝ်ၵူၼ်းသူင်ႇမႃးပၼ် ႁိုဝ်ဢမ်ႇၵဵပ်းၵူၼ်းပၼ် ပူႇၵၢင်ႉပူႇၵႄႇမိူင်း မၼ်းတေလႆႈၺႃးတၢမ်ႇၼၵ်းၼၵ်းၼႃၼႃၼႆ ပၢႆၶျႃႉဢမိင်ႉၸိူင်ႉၼႆ ၼိူဝ်ပူႇၵၢင်ႉပူႇႁဵင်ၶဝ်ထႅင်ႈလူးၵွၼ်ႇ။ ၵူၼ်းဢၼ်ဢမ်ႇၶႂ်ႈဢွၵ်ႇၸိုဝ်ႈ လၢတ်ႈၼႄၼင်ႇၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈတေလႆႈႁၼ်ဝႃႈ သိုၵ်း SSPP ဝၢၼ်ႈႁႆး ဢၼ်ပဵၼ်လုၵ်ႈၼွင်ႉၶွင်ၸုမ်းမွႆးလီ သိုၵ်းပွတ်းႁွင်ႇၼႃႇၼေႃႈ ဢထမ်ႇမႃႉ ၵဵပ်းသိုၵ်းမႂ်ႇထႅင်ႈႁၢဝ်ႈႁႅင်း ၼႂ်းၸႄႈဝဵင်းမိူင်းမိတ်ႈ ၸိုင်ႈတႆးပွတ်းႁွင်ႇၶႃႈ။ ဢေႃႈၶႃႈ ဢၼ်ၼႆႉ ႁဝ်းၶႃႈတေလႆႈႁၼ်ဝႃႈ တပ်ႉသိုၵ်းဝၢၼ်ႈႁႆး ဢမ်ႇဝႃႈတေပဵၼ် ၵဵပ်းၶဝ်ႈသၢၼ်ၵေႃႈႁၢဝ်ႈႁႅင်း ၵဵပ်းသိုၵ်းမႂ်ႇၵေႃႈႁၢဝ်ႈႁႅင်းၶႃႈ ပီ 2021 ၼႆႉၼႃႇၼေႃႈ။ ဢၼ်ၼႆႉၵေႃႈ လီလႆႈမႆႈၸႂ် တွၼ်ႈတႃႇပီႈၼွင်ႉၸၢဝ်းၶိူဝ်းမိူင်းသရၢႆး ၸိုင်ႈတႆးႁဝ်းၶႃႈတႄႉတႄႉၼႆႉၼေႃႈ ၵေႃႈဝႃႈ တင်ႈတႄႇၶူဝ်ႇဝိတ်ႉ 2019 ၶဝ်ႈမႃး ပီႈၼွင်ႉၸၢဝ်းၶိူဝ်းမိူင်းသရၢႆး ၸိုင်ႈတႆး ႁဵတ်းၵၢၼ်ၵေႃႈ ဢမ်ႇထၢင်ႇႁၢင်ႈၼႆႉၼေႃႈ။ ၵွပ်ႈၼၼ် သမ်ႉလႆႈမႃးသႂ်ႇၶွၼ်ႇပၼ် သိုၵ်းဝၢၼ်ႈႁႆးၶဝ်ယူႇ ၶိူဝ်းၶိူဝ်းယႂ်ႇယႂ်ႇၼႆႉၼေႃႈ၊ ဢမ်ႇဝႃႈသႂ်ႇပၼ်ၶဝ်ႈသၢၼ် ဢမ်ႇဝႃႈသႂ်ႇပၼ်ငိုၼ်းၶႃႈ။ ၵွပ်ႈၼၼ် ၵမ်းၼႆႉ သမ်ႉတေမႃးၵဵပ်းသိုၵ်းမႂ်ႇထႅင်ႈၼႆႉၼေႃႈ။ မီးၵူၼ်းႁိူၼ်းႁႃႈၵေႃႉ တေလႆႈၵႂႃႇသွင်ၵေႃႉ၊ ပေႃးမီးၵူၼ်းႁိူၼ်း 10 ၵေႃႉ တေလႆႈၵႂႃႇသီႇၵေႃႉ ယႃႇႁႂ်ႈလူတ်ႈႁၢမ်းၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၼႂ်းၸႄႈဝဵင်းမိူင်းမိတ်ႈတႄႉ ၶဝ်ဢဝ်ၵႂႃႇၵမ်ႈၽွင်ႈယဝ်ႉၼႆႉၼေႃႈ။ ပီႈၼွင်ႉၵူၼ်းဝၢၼ်ႈၵူၼ်းမိူင်း ၼႂ်းပိုၼ်ႉတီႈ လၢတ်ႈၼႄၼင်ႇၼႆၼႆႉၼေႃႈ။ ၵူၼ်းဝၢၼ်ႈၵူၼ်းမိူင်းၼႆႉၵေႃႈ ဢမ်ႇၶႂ်ႈၵႂႃႇႁဵတ်းသိုၵ်းဝၢၼ်ႈႁႆးၼႆႉၼေႃႈ၊ ၵွပ်ႈဝႃႈ ဢမ်ႇၵႅတ်ႇၶႄပၼ် ပေႃးမီးၵူၼ်းမိူင်းသေဢမ်ႇၵႃး ပၢႆဢွၼ်ဢဝ် ၸုမ်းမွႆးလီၶဝ်မႃး ပေႉၵိၼ် ပေႃႈမႄႈၵူၼ်းဝၢၼ်ႈၵူၼ်းမိူင်း ယဝ်ႉၵေႃႈ ဢဝ်တၢႆ ပေႃႈမႄႈၵူၼ်းဝၢၼ်ႈၵူၼ်းမိူင်း ထႅင်ႈတင်းၼမ်ၼႆႉၼေႃႈ။ ၵွပ်ႈၼၼ် ဝၼ်းမိူဝ်ႈၼႆႉ တေလႆႈႁၼ်ဝႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆး ႁူပွင်ႇတႃလႅင်းၵၼ်ယဝ်ႉၼႆႉၼေႃႈ၊ ဢမ်ႇၶႂ်ႈ ၵႂႃႇႁဵတ်းသိုၵ်းဝၢၼ်ႈႁႆးၵၼ်ၶႃႈ ဝၼ်းမိူဝ်ႈၼႆႉၼႆႉၼေႃႈ။ ဢၼ်ၼႆႉၵေႃႈ တေလႆႈဝႃႈ တႅၵ်ႇလႅင်းၶႃႈ လႆႈလႆႈသၢင်ႈသိုၵ်းဝၢၼ်ႈႁႆး ၵေႃႇတင်ႈမႃး ၶၢဝ်းတၢင်း 50 ပီပၢႆၼႆႉၼေႃႈ။ ဢမ်ႇႁၼ်တပ်ႉသိုၵ်းၶိုၼ်ႈယႂ်ႇမႂ်ႇသုင်သင်မႃး ဢမ်ႇမီးဢဵၼ်ႁႅင်းဢၼ်ၵႅၼ်ႇၶႅင် တႃႇတေၵႅတ်ႇၶႄႁႄႉၵင်ႈပၼ် ပေႃႈမႄႈၵူၼ်းမိူင်းႁဝ်းၶႃႈလႆႈၶႃႈ။ ဢၼ်ၼႆႉၵေႃႈ သင်ဝႃႈတပ်ႉသိုၵ်းဝၢၼ်ႈႁႆးၵႅၼ်ႇၶႅင်ၼႆ ဝၼ်းမိူဝ်ႈၼႆႉ မိူင်းတႆးပွတ်းႁွင်ႇ သိုၵ်းဝၢၼ်ႈႁႆး တေဢုပ်ႉပိူင်ႇႁင်းၵူၺ်းလႆႈၶႃႈ။ ဢမ်ႇတၢပ်ႈလူဝ်ႇလႆႈၵႂႃႇႁွင်ႉ ၸုမ်းဢူၺ်းလီၶဝ်မႃးႁဵတ်းၵေႃႉၶဝ်။ သင်ဝႃႈၶဝ်ဢုပ်ႉပိူင်ႇႁင်းၵူၺ်းလႆႈၼႆ ပေႃႈမႄႈၵူၼ်းမိူင်းၼႂ်းပိုၼ်ႉတီႈၵေႃႈ တေဢမ်ႇလႆႈထူပ်းတၢင်းယၢပ်ႇၽိုတ်ႇၶႃႈ။ ဢေႃႈၶႃႈ ဢေႃႈၶႃႈ သိုပ်ႇၼႆႉ မႃးတူၺ်းတႄႉ ႁူဝ်ၶေႃႈၶၢဝ်ႇထီႉသွင်ၶႃႈ။ တေႃႈလဵဝ်ၼႆႉ ၸၢႆးလႅင်းၼုမ်ႇ ၸုမ်း SSPP မိူဝ်းထတ်း ၶဝ်ႈၵၢပ်ႇထူဝ်ႇလိၼ် ဝၢၼ်ႈဢူင်းသီး ၵမ်ႈၽွင်ႈ ပေႃးႁႆႈ ဝႃႈၼႆ။ မိူဝ်ႈၼႆႉ ဝၼ်းထီႉ 20 လိူၼ်ထူၼ်ႈ 1 2021 ၶႃႈ။ မိူဝ်ႈၼႆႉ ၸုမ်း SSPP ဝၢၼ်ႈႁႆး ၸၢႆးလႅင်းဢွၼ်ႇ ၸၢႆးလႅင်းဢွၼ်ႁူဝ် မိူဝ်းထတ်း ၵွင်ထူဝ်ႇလိၼ် ၵွင်ၶဝ်ႈၵၢပ်ႇ ယွင်ၶဝ်ႈ ပုမ်ႇၶဝ်ႈ လူတ်ႉၵႃး ဢွၼ်ႇၵႃးလူင် ထူဝ်ႇလၵီႇ ၸၢၵ်ႈဢိတ်ႇၶဝ်ႈ ထႅင်ႈတီႈဝၢၼ်ႈဢူင်းသီး ဢိူင်ႇၼွင်ဝၼ်း ၸႄႈဝဵင်းသီႇပေႃႉ ၵမ်ႈၽွင်ႈ ပေႃးႁႆႈ ဝႃႈၼႆ။ လၢႆးၶဝ်ၵဵပ်းၶွၼ်ႇၼႆႉ ပေႃးထတ်းႁၼ် ၶူဝ်းႁိူၼ်းပိူၼ်ႈယဝ်ႉ မၵ်းၶၼ်ဢဝ်ႁင်းၵူၺ်းလႄႈ တေႃႈလဵဝ်ၼႆႉ ၵူၼ်းဝၢၼ်ႈ ငိၼ်းၶၢဝ်ႇ ၶဝ်တေမႃးၼႆ ၼႅတ်ႈႁေႃႈထူဝ်ႇႁေႃႈၵႃး ပၢႆႈဢွၵ်ႇဝၢၼ်ႈ ထႃႈဢွၼ်တၢင်းယဝ်ႉ။ ပေႃးႁိူၼ်းႁၢၼ်ႉ ပိတ်းလၢၼ်ႉ ပိတ်းႁၢၼ်ႉၵၼ်မူတ်းယဝ်ႉ ဝႃႈၼႆ။ ထႅင်ႈပွတ်း ၸႄႈဝဵင်းၼမ်ႉတူႈၵေႃႈ ဢၢပ်ႈတေၵဵပ်းထႅင်ႈယူႇယဝ်ႉ ဝႃႈၼႆ ၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ လၢႆးႁဵတ်းလၢႆးသၢင်ႈၶွင်သိုၵ်းဝၢၼ်ႈႁႆး ၼႆႉၼေႃႈ။ ဢၼ်ၼႆႉၵေႃႈ ၶဝ်ႈၵႂႃႇထတ်းထွင်တူၺ်း ၵူၼ်းဝၢၼ်ႈၵူၼ်းမိူင်း သင်ဝႃႈမီးလူတ်ႉမီးၵႃး မီးၵူႈၸိူဝ်ႉၵူႈလွင်ႈၵူႈမဵဝ်း ဢၼ်ၼႆႉ တေၵဵပ်းၼမ်ၼမ်ၶႃႈ။ ပဵၼ်ဝႆႉၸိူင်ႉၼၼ်ၼႆႉၼေႃႈ။ သင်ဝႃႈ ၵူၼ်းဝၢၼ်ႈၵူၼ်းမိူင်း ပဵၼ်ၵူၼ်းၽၢၼ်ၵေႃႈ ၵဵပ်းယူႇ ၵူၺ်းၵေႃႈ ဢမ်ႇၵဵပ်းၼမ်ၼႆႉၼေႃႈ။ ဢၼ်ၼႆႉၵေႃႈ ၵူၼ်းဝၢၼ်ႈၵူၼ်းမိူင်း လႆႈငိၼ်းၶၢဝ်ႇဝႃႈ သိုၵ်းဝၢၼ်ႈႁႆး တေၶဝ်ႈမႃးၼႂ်းဝၢၼ်ႈၼွင်ဝၼ်းၼႆႉၼေႃႈ ၸႄႈဝဵင်းသီႇပေႃႉ ဢွၼ်ၵၼ်ႁေႃႈထူဝ်ႇႁေႃႈၵႃး ဢဝ်ၵႂႃႇဝႆႉၼွၵ်ႈဝၢၼ်ႈပႅတ်ႈၶႃႈ။ ဢၼ်ၼႆႉၶႃႈ ၵူၼ်းဝၢၼ်ႈၵူၼ်းမိူင်းၼႆႉၵေႃႈ လႆႈဝႃႈႁူႉတၼ်းၶဝ်ၼႆႉၼေႃႈ လီယဝ်ႉၶႃႈ။ သင်ဝႃႈဢမ်ႇႁူႉတၼ်းၶဝ်ၼႆ လႆႈမႃးႁၼ်မႅၼ်ႈ လူတ်ႉၵႃးၵူၼ်းမိူင်း မီးၵူႈၸိူဝ်ႉၵူႈမဵဝ်း လူတ်ႉမီး ၵႃးမီး ထူဝ်ႇလၵီႇၵေႃႈမီး ၸႃႉၵႂႃႇၸိူဝ်းၼႆႉ ၶဝ်တေဝၵ်းၶၢၼ်ႉဢဝ် ၵႂႃႇၵမ်းသိုဝ်ႈၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈတေလႆႈႁၼ်ဝႃႈ လၢႆးၵဵပ်းၶွၼ်ႇၶွင်တပ်ႉသိုၵ်းဝၢၼ်ႈႁႆး ၶဝ်ႈၵႂႃႇထိုင်ၼႂ်းႁိူၼ်းၼႂ်းယေးပိူၼ်ႈ တူၺ်းၵူႈၸိူဝ်ႉၵူႈလွင်ႈ ၼႂ်းႁိူၼ်းၼႂ်းႁိူၼ်း ၸႃႉၵႂႃႇၸိူဝ်းၼႆႉၶႃႈ။ ဢၼ်ၼႆႉၵေႃႈ ႁဵတ်းႁႂ်ႈပေႃႈမႄႈၵူၼ်းမိူင်း တီႈယူႇၼႂ်းမိူင်းၸိုင်ႈတႆးပွတ်းႁွင်ႇႁဝ်းၶႃႈ လႆႈထူပ်းတၢင်းယၢပ်ႇၽိုတ်ႇၵၼ်ၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉ ႁဝ်းၶႃႈမႃးတူၺ်း ပီၼႆႉ တေလႆႈဝႃႈ ၵဵပ်းသိုၵ်းမႂ်ႇၵေႃႈ ႁၢဝ်ႈႁႅင်း၊ ၵဵပ်းၶဝ်ႈသၢၼ်ၵူၼ်းမိူင်းၵေႃႈဝႃႈ ႁၢဝ်ႈႁႅင်းမိူၼ်ၵၼ်ၶႃႈ။ ဢၼ်ၼႆႉ ဢမ်ႇႁူႉဝႃႈပဵၼ်သင် ႁဵတ်းသင်လႄႈ တပ်ႉသိုၵ်းဝၢၼ်ႈႁႆး ၵဵပ်းၶွၼ်ႇၼမ်ၵႄႈပီၼႆႉၼႆႉၼေႃႈ။ ၵဵပ်းၶွၼ်ႇၵေႃႈၼမ် ယဝ်ႉၵေႃႈ ၵဵပ်းသိုၵ်းၵေႃႈၼမ်ၶႃႈ။ မိူၼ်ၼင်ႇ လုၵ်ႈဢွၼ်ႇၵေႃႈဢမ်ႇဝႆႉ ၸဝ်ႈဝုၼ်ၸဝ်ႈၸၢင်းၵေႃႈ တိုၵ်ႉတေဢဝ်ပႃးထႅင်ႈယူႇၼႆႉၼေႃႈ။ ဢမ်ႇႁူႉဝႃႈတေဢဝ်ၵႂႃႇႁဵတ်းသင်ၶႃႈ ၵူၼ်းသိုၵ်းၼၼ်ႉၼႆႉၼေႃႈ။ ဢဝ်ဝႆႉတိုၵ်းၽူႈၶဵၼ်ႁဝ်းၶႃႈ မိူၼ်ၼင်ႇသိုၵ်းမၢၼ်ႈၶႃႈႁႃႉ ဢမ်ႇၼၼ် ဢဝ်ဝႆႉလိုပ်ႈတိုၵ်းၶိုၼ်း တပ်ႉသိုၵ်းတႆးႁဝ်းၶႃႈမိူၼ်ၵၼ် တႆးတေႃႇတႆးၶႃႈႁႃႉၼႆႉၼေႃႈ။ ၵွပ်ႈၼၼ် ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆး တီႈယူႇၼႂ်းမိူင်းၸိုင်ႈတႆးပွတ်းႁွင်ႇၵေႃႈ ဢွၼ်ၵၼ်မႆႈဢူၵ်းမႆႈၸႂ်ဝႆႉၶႃႈ ဝၼ်းမိူဝ်ႈၼႆႉ ယွၼ်ႉဝႃႈဢမ်ႇၶႂ်ႈၵႂႃႇႁဵတ်းသိုၵ်းဝၢၼ်ႈႁႆးၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ သိုပ်ႇသေၼႆႉ မႃးတူၺ်းႁူဝ်ၶေႃႈၶၢဝ်ႇထီႉသၢမ်ၼႆႉၼေႃႈ။ သိုၵ်းမၢၼ်ႈယိုဝ်းမၢၵ်ႇလူင် တိူဝ်ႉၸပ်းၵူၼ်းမိူင်း တၢႆသွင်ၵေႃႉ မၢတ်ႇၸဵပ်းၼိုင်ႈၵေႃႉ ဝႃႈၼႆၶႃႈ။ ဝၼ်းလဵဝ်ၵၼ်ၼႃႇ သိုၵ်းမၢၼ်ႈ လႃးလီႈယိုဝ်းမၢၵ်ႇလူင်ၵႂႃႇ ၵူႈႁူးၵူႈတၢင်းလႄႈ မၢၵ်ႇတူၵ်းတႅၵ်ႇ တိူဝ်ႉၸပ်းၺႃးၵူၼ်းမိူင်း ဢၼ်ဢမ်ႇမီးတၢင်းၽိတ်းသင် တၢႆသွင်ၵေႃႉ မၢတ်ႇၸဵပ်းႁၢဝ်ႈႁႅင်းၼိုင်ႈၵေႃႉ ၼႂ်းၸႄႈဝဵင်းၵျွၵ်ႉၵီး ၸႄႈတွၼ်ႈၺွင်ႇပိၼ်ႇ လႄႈ တိူင်းပၵူဝ်ႇ ၼႆယဝ်ႉ။ ၵဵဝ်ႇလူၺ်ႈလွင်ႈၼႆႉသေ မိူဝ်ႈဝၼ်းထီႉ 19 လိူၼ်ထူၼ်ႈ 1 2021 လိူၼ်ၵမ်မႂ်ႇ 7 ၶမ်ႈ ပီတႆး 2115 ၼီႈ ၶၢဝ်းယၢမ်းၵၢင်ၼႂ် 9 မူင်း 25 မိၼိတ်ႉၼၼ်ႉ မီးၵူၼ်းပၢႆႈၽေးသွင်ၵေႃႉ ၸိုဝ်ႈ ၸေႃးဝႃးတူဝ်ႇ လႄႈ ၸေႃးလႄႇပေႃး ၼႆႉၼေႃႈ ပွၵ်ႈၵႂႃႇၶိုၼ်း တီႈၼႂ်းဝၢၼ်ႈ ပႄႇၵေႃႉၶီး ၸႄႈဝဵင်းၵျွၵ်ႉၵျီးသေ သိုၵ်းမၢၼ်ႈ ဢဝ်မၢၵ်ႇလူင် ပိုတ်းယိုဝ်းသွင်လုၵ်ႈလႄႈ မၢၵ်ႇတူၵ်း တႅၵ်ႇတိူဝ်ႉၸပ်းၺႃး ၸေႃးလႄႇပေႃး လႆႈတၢင်းၸဵပ်းမၢတ်ႇ ႁၢဝ်ႈႁႅင်းၼႆယဝ်ႉ။ ၸေႃးဝႃးတူဝ်ႇ လၢတ်ႈဝႃႈ ႁဝ်းၶႃႈလႆႈလုၵ်ႉဢွင်ႈတီႈပၢႆႈၽေးသေ ပွၵ်ႈမိူဝ်းၵႂႃႇၼႂ်းဝၢၼ်ႈ မိူဝ်ႈၽွင်းႁွတ်ႈၽႅဝ်ၵႂႃႇတီႈႁိူၼ်း ၸေႃးလႄႇပေႃးလႄႈ တႃႇဢွႆႇ တူဝ်သတ်းလဵင်ႉ ဢၼ်မီးတီႈႁိူၼ်းၼႃႇ ၵမ်းၼၼ်ႉ သိုၵ်းမၢၼ်ႈ ယိုဝ်းမၢၵ်ႇလူင်သွင်လုၵ်ႈ တႃႇၼိုင်ႈလုၵ်ႈ တူၵ်းၼႂ်းဝၢၼ်ႈလႄႈ ၸၢၵ်ႇမၢၵ်ႇ တိူဝ်ႉၸပ်း ၸေႃးလႄႇပေႃးသေ လႆႈတၢင်းမၢတ်ႇၸဵပ်းၵႂႃႇတီႈၶႃလူင်။ ၵူၼ်းၼႂ်းဝၢၼ်ႈတႄႉ ဢွၼ်ၵၼ်ပၢႆႈမူတ်း ၸဵမ်လႂ်ယဝ်ႉ ဝႃႈၼႆ။ တၢင်းၽၢႆႇ KNU လႄႈ KNLA လၢတ်ႈဝႃႈ ၸၢၵ်ႇမၢၵ်ႇလူင် ဢၼ်တိူဝ်ႉၸပ်းၵူၼ်းမိူင်းၼႆႉ ပဵၼ်မၢၵ်ႇမိုဝ်း ပဵၼ်မၢၵ်ႇသိုၵ်းမၢၼ်ႈ တပ်ႉ ၶမယ 603 ၽူႈဢွၼ်ႁူဝ်ပဵၼ် ၸဝ်ႈႁၢၼ် မွင်ႇမွင်ႇတၢၼ်းသေ လႃႈလီႈယိုဝ်းၵွင်ႈဢွၼ်ႇ ၵွင်ႈလူင် ၶဝ်ႈၼႂ်းဝၢၼ်ႈ ၸေႃးလႄႇပေႃး လႆႈတၢင်းၸဵပ်းမၢတ်ႇ တီႈၵွၵ်းႁူဝ်လႄႈ တီႈၶႃမၼ်းၸၢႆး ႁၢဝ်ႈႁႅင်းသေ တၢင်းၽၢႆႇၽူႈမီးပုၼ်ႈၽွၼ်း KNU ၵေႃႈ လႆႈယူတ်းယႃပၼ်ႁွႆးၸဵပ်းမၼ်းၸၢႆးယူႇၼႆယဝ်ႉ။ မိူဝ်ႈယၢမ်းၵၢင်ၼႂ် 7 မူင်း သိုၵ်းမၢၼ်ႈ လႃႈလီႈယိုဝ်းၵွင်ႈ ယိုဝ်းမၢၵ်ႇလူင် ႁိမ်းႁွမ်းတပ်ႉ လႃးလႃႇ ဢၼ်မီးၼႂ်းၵႄႈၵၢင် တပ်ႉၸုမ်း 3 တင်း တပ်ႉၸုမ်း 5 KNU လႄႈ KNLA ၸႄႈဝဵင်းၵျွၵ်ႉၵျီး လႄႈ ၸၢၵ်ႇမၢၵ်ႇတႅၵ်ႇ တိူဝ်ႉၸပ်းၺႃး ဢူးတႃႉ ဢႃႇယု 57 ပီ ၵီႇၽူဝ်း ဢႃႇယု 42 ပီသေ လူႉတၢႆတင်းသွင်ၵေႃႉၼႆယဝ်ႉ။ ၼႂ်းဝူင်ႈဝၢင်းၼႆႉ သိုၵ်းမၢၼ်ႈလႄႈ တပ်ႉၸုမ်း 3 KNU KNLA ၶဵင်ႈၶႅင်ၵၢၼ်သိုၵ်းၵၼ်လႄႈ ပဵၼ်ပၢင်တိုၵ်းၵၼ် ၼႂ်းပိုၼ်ႉတီႈ ၸႄႈဝဵင်းၵျွၵ်ႉၵျီး ၸႄႈတွၼ်ႈ ၺွင်ႇလႄး ပိၼ်ႇသေ မီးၵူၼ်းမိူင်း လႆႈပၢႆႈၼပ်ႉႁူဝ်ႁဵင်ၼႆယဝ်ႉ။ ၼႃႈလိၼ် KNU လႄႈ KNLA ၵုမ်းၵမ်တင်းမူတ်းၼႆႉ သိုၵ်းမၢၼ်ႈလႄႈ တပ်ႉၸုမ်း 5 KNU လႄႈ KNLA ပဵၼ်ပၢင်တိုၵ်းၵၼ် ၼမ်လိူဝ်ပိူၼ်ႈ ၼႂ်းၸႄႈတွၼ်ႈၽႃပုၼ်ႇ မိူင်းယၢင်း ဝႃႈၼႆ။ ၼႂ်းၸုမ်းလူင်းလၢႆးမိုဝ်း လဵၵ်ႈၶေႃႈမၢႆ NCA 10 ၸုမ်းၼၼ်ႉၼႃႇ သိုၵ်းမၢၼ်ႈ ပဵၼ်ပၢင်တိုၵ်းၵၼ်တင်း တပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈယၢင်း KNU လႄႈ KNLA တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS/SSA သွင်ၸုမ်းၼႆႉ ၵူၺ်းၼမ်ယူႇယဝ်ႉ ဝႃႈၼႆၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈတေလႆႈႁၼ်ဝႃႈ ၽွင်းယၢမ်းမိူဝ်ႈလဵဝ် ၼႂ်းၸႄႈတွၼ်ႈၽႃပုၼ်ႇၼႃႇၼေႃႈ တပ်ႉၸုမ်း 3 လႄႈ တပ်ႉၸုမ်း 5 KNU လႄႈ KNLA ၼႆႉၼေႃႈ ၶဵင်ႈၶႅင်ၵၢၼ်သိုၵ်းၵၼ် တင်းတပ်ႉသိုၵ်းမၢၼ်ႈဝႆႉယူႇၼႆႉၼေႃႈ။ ဢၼ်ၼႆႉၵေႃႈ သိုၵ်းမၢၼ်ႈ ယိုဝ်းၵွင်ႈ ယိုဝ်းမၢၵ်ႇလူင်ၵႂႃႇ ၵူႈႁူးၵူႈတၢင်းသေလႄႈ ႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်း လႆႈမၢတ်ႇၸဵပ်းလူႉတၢႆ ယွၼ်ႉႁွႆးမိုဝ်းသိုၵ်းမၢၼ်ႈၼႆႉၼေႃႈ ယွၼ်ႉသိုၵ်းမၢၼ်ႈ ယိုဝ်းၵွင်ႈလူင် မၢၵ်ႇလူင်ၵႂႃႇ ၵူႈႁူးၵူႈတၢင်း ဢၼ်ၼႆႉၶႃႈ ႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်း ဢႃႇယု 57 ပီ လႄႈ ဢႃႇယု 42 ပီၼႆႉ လႆႈလူႉတၢႆၵႂႃႇ တင်းသွင်ၵေႃႉၶႃႈ။ ယဝ်ႉၵေႃႈ လႆႈႁပ်ႉမၢတ်ႇၸဵပ်း ႁၢဝ်ႈႁႅင်းဝႆႉၼိုင်ႈၵေႃႉၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ်ဝႆႉၼႂ်းမိူင်း ပီႈၼွင်ႉယၢင်းၶဝ်ၼႆႉၼေႃႈ KNU လႄႈ KNLA ၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ လီမွင်ႇၸႂ်ၸွမ်းတႄႉၼႆႉၶႃႈၼေႃႈ။ ၵွပ်ႈဝႃႈ ပဵၼ်ပီႈၼွင်ႉၸၢဝ်းၶိူဝ်း တီႈယူႇၼႂ်းမိူင်းသၼ်လွႆၸိုင်ႈတႆးၶႃႈ မိူၼ်ၵၼ်ၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ သင်ဝႃႈႁဝ်းၶႃႈ ဢမ်ႇၽွမ်ႉၵၼ်သေလႄႈ ဢွၼ်ၵၼ်လိုပ်ႈတိုၵ်းသိုၵ်းမၢၼ်ႈ ႁႂ်ႈဢွၵ်ႇၵႂႃႇၼႂ်းၽႅၼ်ႇလိၼ်ၸိုင်ႈတႆးႁဝ်းၶႃႈလႆႈၼႆၵေႃႈ တေလႆႈၶၢမ်ႇတၢမ်ႇ မိူၼ်မိူဝ်ႈၵွၼ်ႇပူၼ်ႉမႃး ႁၢၼ်ႉတေႃႇထိုင်ယၢမ်းလဵဝ်ၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ထိုင်ၶၢဝ်းယၢမ်း တီႈပီႈၼွင်ႉၸၢဝ်းၶိူဝ်း မိူင်းသၼ်လွႆၸိုင်ႈတႆး ၵူႈၸၢဝ်းၶိူဝ်းၶႃႈ လူဝ်ႇလႆႈၽွမ်ႉႁူမ်ႈၵၼ်သေလႄႈ ဢွၼ်ၵၼ် လိုပ်ႈလမ်းသိုၵ်းမၢၼ်ႈ ဢွၵ်ႇၵႂႃႇၼႂ်းၽႅၼ်ႇလိၼ်ၸိုင်ႈတႆးႁဝ်းၶႃႈလႆႈယဝ်ႉ။ ယႃႇပေပႂ်ႉၶၢဝ်းယၢမ်းယူႇၼႆႉၼေႃႈ ၶၢဝ်းယၢမ်း ဢမ်ႇပႂ်ႉႁဝ်းယဝ်ႉၶႃႈ။ ဢၼ်ၼႆႉၵေႃႈ ထိုင်မႃးပီ 2021 ထႅင်ႈယဝ်ႉၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ၶႃႈၸၢႆးၼုမ်ႇ တေယွၼ်းၵိုတ်းလိုဝ်ႈဝႆႉၵွၼ်ႇၶႃႈ။ သင်ဝႃႈပီႈၼွင်ႉၶႃႈ ထုၵ်ႇၸႂ်ၶွင်ႉယူႇထုပ်ႉၶႃႈၸၢႆးၼုမ်ႇၼႆၵေႃႈ ၸွႆႈၵူတ်းသျႄး ၵူတ်းလၢႆႉ ၵူတ်း ပိုၼ်ၽႄႈပၼ်ၼမ်ၼမ်ၶႃႈ။ ၼႂ်းၽူႈသူင်ထွမ်ႇၶၢဝ်ႇ ၵၢၼ်ဝၢၼ်ႈၵၢၼ်မိူင်းႁဝ်းၶႃႈ ပီႈၼွင်ႉၸၢဝ်းၶိူဝ်းမိူင်းၸဝ်ႈတႆးၸိုင်ႈတႆး ဢမ်ႇဝႃႈယူႇဝႆႉဝၢၼ်ႈလႂ်မိူင်းလႂ်ၼႆၵေႃႈ ႁႂ်ႈပေႃးလႆႈထွမ်ႇၵၼ်ၵႂႃႇၼမ်ၼမ်ၶႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ မႂ်ႇသုင်ၶႃႈ။